မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ယွၼ်ႉသင်လႄႈ ပႃႇတီႇတႆးသွင်ပႃႇတီႇ ဢမ်ႇပႄႉပၢင်လိူၵ်ႈတင်ႈသွမ်ႈ တီႈၵဵင်းတုင်။ တပ်ႉသိုၵ်းၸိုင်ႈတႆး RCSS/SSA လႄႈ တပ်ႉသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ႁိမ်းဝဵင်းပၢင်လူင်။ လၢႆးပၢၼ်ႁုၼ်ႇႁၢင်ႈၼၵႃး ပဵၼ်ၸိူင်ႉၼႆၶႃႈဢေႃႈ။ မိူဝ်ႈပၢင်လိူၵ်ႈတင်ႈသွမ်ႈၼၼ်ႉ တီႈသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်းၵဵင်းတုင်ၼၼ်ႉ ပႃႇတီႇတႆးတင်းသွင်ပႃႇတီႇ ဢမ်ႇပႄႉသေပႃႇတီႇ။ ၸႄႈဝဵင်းၵဵင်းတုင်ၼႆႉ ၸၢဝ်းၶိူဝ်းတႆး ယူႇသဝ်းၼမ်သေတႃႉ ယွၼ်ႉသင်လႄႈဢမ်ႇပႄႉ ဢၼ်ဝႃႈၼၼ်ႉ ႁဝ်းၶႃႈတေမႃးႁၢႆးငၢၼ်းၼႄပၼ်ပီႈၼွင်ႉႁဝ်းၶဝ်ၶႃႈဢေႃႈ။ ဝၼ်းထီႉ 1 လိူၼ်ဢေႇပရႄႇၼႆႉ လူင်ပွင်ၸိုင်ႈၸတ်းႁဵတ်းပၢင်လိူၵ်ႈတင်ႈသွမ်ႈ တႃႇတီႈၼင်ႈၽူႈတႅၼ်းသၽႃး ၸိူဝ်းဢၼ်ဝၢင်ႉပဝ်ႇဝႆႉ 19 တီႈၼင်ႈ။ ၼႂ်းမိူင်းတႆးသမ်ႉ မီးပႅတ်ႇတီႈၼင်ႈ၊ ၸႄႈဝဵင်းယွင်ႁူၺ်ႈ ၼိုင်ႈတီႈၼင်ႈ၊ ၸႄႈဝဵင်းၵေးသီး သၢမ်တီႈၼင်ႈ၊ ၸႄႈဝဵင်းမိူင်းသူႈ သၢမ်တီႈၼင်ႈလႄႈ ၸႄႈဝဵင်းၵဵင်းတုင် ၼိုင်ႈတီႈၼင်ႈ။ ၸႄႈဝဵင်းၵေးသီးလႄႈမိူင်းသူႈ ႁူၵ်းတီႈၼင်ႈၼႆႉတႄႉ ပႃႇတီႇႁူဝ်သိူဝ် SNLD ပႄႉပုၼ်ႈၵိၼ်ၶၢတ်ႇ။ ၸၢႆးဢၢႆႈပဝ်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ SNDP လၢတ်ႈဝႃႈ ၼႂ်းၸႄႈဝဵင်းၵဵင်းတုင်ၼႆႉ ၸၢဝ်းၶိူဝ်းဢႃႇၶႃႇ လႃးႁူႇလႄႈမၢၼ်ႈၼႆႉ ၼမ်သေၸၢဝ်းၶိူဝ်းတႆးလႄႈ ၸင်ႇဢမ်ႇပႄႉပၢင်လိူၵ်ႈတင်ႈသွမ်ႈ။ ၵဵင်းတုင်ၼႆႉ မၼ်းယၢပ်ႇဢႃႈ၊ မၼ်းလႆႈပဵၼ် ပၼ်သတိၶွင်လွင်ႈ ပၼ်ပီႈၼွင်ႉတႆးၵဵင်းတုင်ဢႃႈၼႃႈ၊ ပၼ်ပီႈၼွင်ႉတႆးၵဵင်းတုင် လႄႈၵေႃႈ ဢမ်ႇၵႃး ပီႈၼွင်ႉတႆးႁဝ်းတင်းသဵင်ႈဢႃႈ။ မိူၼ်ၵဵင်းတုင်ၼႆႉၵေႃႈ ပေႃးပုင်ႇၸၢမ်ႇၼႆလႄႈ တႆးႁဝ်းတေဢမ်ႇပႄႉလႆႈသေပွၵ်ႈ၊ မၼ်းမိူၼ်တင်းလႃႈသဵဝ်ႈဢႃႈ။ လႃႈသဵဝ်ႈ ၵဵင်းတုင် တွင်ႇၵျီး တႆးဢမ်ႇပႄႉလႆႈ။ ၵူၼ်းတႆးၵႄႇၼႃႇ တီႈတွင်ႇၵျီးၼႆႉ ႁူဝ်ၵူၼ်းမီး 360,000 ၼႆႉ တႆးႁဝ်း 30,000 ၼၼ်ႉဢမ်ႇမီးၼႃႇ။ လႆႈလီႁဵတ်းပႄႉလႆႈ။ ၵဵင်းတုင်ၼႆႉ မီးသႅၼ်ၵူၼ်းၼႆႉ မီးသႅၼ်ပၼ်း 60,000 ၼႆႉ တႆးႁဝ်းမီး 60,000 ပၢႆၵူၺ်းၼႃႇ။ မၼ်းသမ်ႉတႅၵ်ႇၵၼ်ဝႆႉ မၼ်းတေႁဵတ်းၵႂႃႇပႄႉလႆႈၼႃႇ။ ဢၶႃႇတင်းလႃးႁူႇပွင်းၵၼ်ၼႆႉ တင်းမၢၼ်ႈပွင်းၵၼ်ၼႆႉ ၼမ်သေတႆးဢႃႈ။ မိူင်းတႆးႁဝ်း မၼ်းယၢပ်ႇၸိူင်ႉၼႆဢႃႈ။ ပဵၼ်မိူင်းလူင်ဢႃႈ လႃႈသဵဝ်ႈဢႃႈ တွင်ႇၵျီးဢႃႈ ၵဵင်းတုင်ဢႃႈ ၶႂ်ႈယၢပ်ႇမႃးလွႆးလွႆးဢႃႈ။ လႃႈသဵဝ်ႈတင်းတွင်ႇၵျီးတႄႉ ယၢပ်ႇဢႃႈ ယၢပ်ႇတႄႉတႄႉဝႃႈၼႃႇ။ ယူႇတီႈပႃႇတီႇႁူဝ်သိူဝ် SNLD တႄႉ ႁၼ်ထိုင်ဝႃႈ ယွၼ်ႉၵူၼ်းမိူင်းၶဝ် သူၼ်ၸႂ်လွင်ႈၵၢၼ်မိူင်းၼႆႉ တိုၵ်ႉဢေႇမၢင်ၼႃႇ။ တႃႇတိုၵ်းတႆးႁႂ်ႈၶဝ်ပွင်ႇၸႂ်လွင်ႈၵၢၼ်မိူင်းၵေႃႈ ၶၢဝ်းယၢမ်းဢမ်ႇတၼ်းလႄႈ ၸင်ႇဢမ်ႇပႄႉပၢင်လိူၵ်ႈတင်ႈသွမ်ႈ။ ၵူၺ်းၼႃႇ ၼႃႈတီႈၸိူဝ်းၼၼ်ႉၼၼ်ႉ တႆးႁဝ်းတေမီးၼမ်ဢူႈၼႃႇ။ ၵူၺ်းၼႃႇ ၵမ်ႈၼမ်သမ်ႉ မႃးပၼ်ၶႅပ်းၵၢၼ်ၸႂ်လႄႈၼေႃႈ လႄႈ ဢၼ်သုမ်းၵႂႃႇၵေႃႈပႃးၼႆလႄႈ ဢၼ်ႁဝ်းၶတ်းၸႂ်ႁဵတ်းၵေႃႈ မၼ်းမွင်ပေႉသေတႃႉၼေႃႈ ပေႃႈမႄႈၵူၼ်းမိူင်းၵေႃႈ ႁူႉလိူဝ်သေမႃး တႄႇမိူဝ်ႈဢၼ်ယဝ်ႉၵႂႃႇ 2015 ၼႆႉလႄႈၼေႃႈ ၶဵၼ်မၢႆဢၼ်ပီႈၸၢႆးလူင် ၶဝ်လိူၵ်ႈၵႂႃႇၼႆႉတႄႉ မီး 50,000 ပၢႆၼေႃႈ။ ပေႃးလႆႈတူၺ်းၼႆ ၼိုင်ႈၶိုၼ်းၼႆႉ ပဵၼ်တႆးႁဝ်းဝႃႈ ႁဝ်းလႆႈႁူႉလႄႈၼႃႇ။ ၵူၺ်းၼႃႇ တႆးႁဝ်းသမ်ႉ မႃးပၼ်ၶႅပ်းၵၢၼ်ၸႂ်ၶဝ် ၵူႈၵေႃႉလႄႈၼေႃႈ။ ဢၼ်ၼၼ်ႉ ဢၼ်ႁဝ်းၵေႃႈလႆႈသုမ်းၵႂႃႇပႃး ၸမ်ၵူၼ်းမိူင်းႁဝ်း ပႆႇပေႃးပွင်ႇၸႂ်ၼေႃႈ လွင်ႈၵၢၼ်မိူင်းၼၼ်ႉၼႃႇဝႃႈ။ ပေႃးဝႃႈ မိူဝ်းၼႃႈၼႆႉၵေႃႈ တႃႇတေဢွင်ႇပဵၼ်ၼႆ ဢၢႆႈၵူၼ်းမိူင်းႁဝ်းၶဝ်ၸိူဝ်းၼႆႉၼေႃႈ ဢၼ်လႆႈႁူႉမႃး ပၢင်ပဵၼ်သင်လႄႈ လွင်ႈယႂ်ႇၼေႃႈ ပၢင်လိူၵ်ႈတင်ႈၼႆႉ လွင်ႈယႂ်ႇၸိူဝ်ႉႁိုဝ် ပေႃးမီးၽူႈတႅၼ်းၽွင်း တၢင်တူဝ်ၵူၼ်းမိူင်းႁဝ်းၼႆႉ မၼ်းတေယၢပ်ႇၽိုတ်ႇၸိူဝ်ႉႁိုဝ်ၼႆၵေႃႈ မိူဝ်းၼႃႈၼႆႉ လူင်ၼႃႈႁဝ်းလႄႈၼေႃႈ လႆႈလူင်းသူင်တုမ် ပေႃႈမႄႈၵူၼ်းမိူင်းႁဝ်းသေ ႁႂ်ႈပွင်ႇ ႁႂ်ႈၶဝ်ပွင်ႇၸႂ်မႃးၼိူဝ် ၵၢၼ်ပၢႆးမိူင်းၼၼ်ႉဝႃႈ။ ၼႂ်းၸႄႈဝဵင်းၵဵင်းတုင် တႃႇသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 တႄႉ ပႃႇတီႇသၢင်ႇသီႈ USDP ဢူးသျႃႇမူၺ်ႇလသႅၼ်ႇ လႆႈၶႅပ်းၵၢင်ၸႂ် 7,026 ၶႅပ်းသေ လႆႈတီႈၼင်ႈသၽႃးၵႂႃႇၼႆၶႃႈဢေႃႈ။ ပၢင်ၵုမ်လူင်ၽူႈၼမ်းၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇ ၸတ်းႁဵတ်းၼႂ်းဝၼ်းထီႉ 8 လႄႈ ဝၼ်းထီႉ 9 လိူၼ်ဢေႇပရႄႇ ၶၢဝ်းတၢင်း 2 ဝၼ်း တီႈဝဵင်းၵဵင်းမႂ်ႇ ၸိုင်ႈထႆး။ ၸွမ်သိုၵ်းလူင်ယွတ်ႈသိုၵ်း တူၵ်းလၢတ်ႈဝႃႈ ၸုမ်းသိုၵ်းမၢၼ်ႈ တိုၵ်ႉသိုပ်ႇယိပ်းဢမ်ႇၼၢတ်ႈဝႆႉယူႇၼႆၶႃႈဢေႃႈ။ ပေႃးမႃးတူၺ်းၵၢၼ်မိူင်းယၢမ်းလဵဝ် မၼ်းမွင်ၸိုင်ႈၵူၼ်းမိူင်း ၵူၺ်းၵႃႈ ၵၢၼ်ထူပ်းမိုဝ်းၼႆႉ တိုၵ်ႉပဵၼ်လူင်ပွင်ၸိုင်ႈသိုၵ်းယူႇဝႆႉ ပဵၼ်ဝႆႉသုင်လူင်ပွင်ၸိုင်ႈမိူင်းၼႆၵေႃႈဝႃႈလႆႈ။ ၵူၺ်းၵႃႈ ႁဝ်းၶႃႈႁၼ်ၼပ်ႉတၢင်ႇတူၺ်းဝႃႈ လူင်ပွင်ၸိုင်ႈသိုၵ်းလႄႈ လူင်ပွင်ၸိုင်ႈၵူၼ်းမိူင်း ႁဝ်းၶႃႈတေႁဵတ်းၵေႃႉဢၼ်လႂ်ထႅင်ႈ။ ၵူၺ်းၵႃႈ ဢၼ်ႁဝ်းၶႃႈၽႆႈလႆႈၼၼ်ႉ ၼိုင်ႈ သွင် သၢမ်ၼၼ်ႉ ႁဝ်းၶႃႈတေဢုပ်ႇဢၼ်ယၢပ်ႇၵႂႃႇၸူးဢၼ်ငၢႆႈၼႆႉ ႁဝ်းၶႃႈတေဢုပ်ႇဢၼ်ငၢႆႈၵႂႃႇၸူးဢၼ်ယၢပ်ႇၼႆႉ ၼၼ်ႉႁဝ်းၶႃႈလူဝ်ႇႁဵၼ်း။ ပၢင်ၵုမ်လူင်ၽူႈၼမ်းၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇ ဢၼ်လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်မိူင်း NCA လႄႈ ၸိူဝ်းပႆႇလူင်းလၢႆးမိုဝ်း ဢၼ်ပဵၼ်လုၵ်ႈၸုမ်း ၶွင်ႇသီႇၾႅတ်ႇတရႄႇ ႁူမ်ႈတုမ်ၵူႈၸၢဝ်းၶိူဝ်း UNFC တင်းမူတ်းမႃးၶဝ်ႈႁူမ်ႈ 14 ၸုမ်း။ ၼႂ်းၶၢဝ်းတၢင်း 2 ဝၼ်းၼႆႉ ႁႃၶေႃႈတႅပ်းတတ်း လွင်ႈၽိုၼ်လိၵ်ႈၽိုၼ်လၢႆး ဢၼ်တႅမ်ႈမၢႆဝႆႉ မိူဝ်ႈပၢင်ၵုမ်မၢႆၸႃႇယၢၼ်ႇ၊ လွင်ႈၽိုၼ်ၵႅမ်မိုဝ်း ၵဵဝ်ႇၵပ်းလွင်ႈလိၵ်ႈႁူမ်ႈမၢႆပၢင်လူင်၊ ၼမ်ႉၸႂ်ပၢင်လူင်၊ ၵႂၢမ်းမၢႆလိၵ်ႈႁူမ်ႈမၢႆပၢင်လူင်၊ ၵၢၼ်ပူႇပိုၼ်ႉၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇ၊ ပိုၼ်ႉထၢၼ်ႁူမ်ႇလူမ်ႈၸိူဝ်ႉၸၢတ်ႈ၊ ထတ်းသၢင်ၶိုၼ်းယွင်ႈၶၢပ်ႈၵၢၼ်မိူင်း၊ ထတ်းသၢင်ၶိုၼ်းလွင်ႈၵၢၼ်ပႂ်ႉတူၺ်းလွင်ႈငမ်းယဵၼ်၊ ပၢင်ၵုမ်လူင်ပၢင်လူင် ပီ 121 ပွၵ်ႈၵမ်းသွင် ၸဵမ်ၸိူဝ်းၼႆႉ။ ပၢင်ၵုမ်လူင်ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ၸတ်းႁဵတ်းတီႈမၢႆၸႃႇယၢၼ်ႇ ၼႃႈလိၼ်ၵုမ်းၵမ်တပ်ႉသိုၵ်းၶၢင် KIA ပွၵ်ႈၼိုင်ႈလႄႈ တီႈလေႃႇၶီႇလႃႇ ၼႃႈလိၼ်ၵုမ်းၵမ်တပ်ႉသိုၵ်းယၢင်းၽိူၵ်ႇ KNU ၵမ်းၼိုင်ႈယဝ်ႉၼႆၶႃႈဢေႃႈ။ တပ်ႉသိုၵ်းၸိုင်ႈတႆး RCSS/SSA လႄႈ တပ်ႉသိုၵ်းမၢၼ်ႈ ၶလယ 246 ဢဵၼ်ႁႅင်းမွၵ်ႈ 60 ပႃႈတႂ်ႈတိူင်းသိုၵ်းဝၼ်းဢွၵ်ႇၵၢင် ယလၶ ၶူဝ်လမ် ပဵၼ်ပၢင်တိုၵ်းၵၼ် တီႈဝၢၼ်ႈၼမ်ႉသႆး ဢိူင်ႇတၢတ်ႇဢီ ၾၢႆႇႁွင်ႇဝဵင်းပၢင်လူင် ယၢၼ်ၵႆမွၵ်ႈ 10 လၵ်း မိူဝ်ႈဝၼ်းထီႉ 5 လိူၼ်ဢေႇပရႄႇ။ ပၢင်တိုၵ်းၼႆႉ ႁိုင်မွၵ်ႈ 30 မိၼိတ်ႉ ၵၢင်ဝၼ်းမွၵ်ႈ 12 မူင်းတေႃႇ ဝၢႆးဝၼ်း 1 မူင်း။ ၽူႈၶၢၼ်ပၢၵ်ႇ RCSS/SSA ၸဝ်ႈသိုၵ်းၸၢႆးငိုၼ်းတႄႉ လၢတ်ႈဝႃႈ ၾၢႆႇတပ်ႉသိုၵ်းမၢၼ်ႈ ဢမ်ႇပွင်ႇၶၢဝ်ႇသေ ၶဝ်ႈမႃးၼႂ်းၼႃႈလိၼ်တပ်ႉသိုၵ်းၸိုင်ႈတႆးလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်။ တပ်ႉသိုၵ်းမၢၼ်ႈ ပဵၼ်ၾၢႆႇပူၼ်ႉပႅၼ်။ ၾၢႆႇတပ်ႉသိုၵ်းၸိုင်ႈတႆး ပွင်ႇၶၢဝ်ႇၵႂႃႇတီႈ ၶေႃႇမတီႇလူလွမ်ၵုမ်းတူၺ်းၵၢၼ်ၵိုတ်းတိုၵ်း JMC ဝႃႈ ႁႂ်ႈၸွႆႈၵႄႈလိတ်ႈပၼ် လွင်ႈတပ်ႉသိုၵ်းမၢၼ်ႈ ဢမ်ႇပွင်ႇၶၢဝ်ႇသေ ပႃးၵွင်ႈၵၢင်ႇ ၶဝ်ႈမႃးၼႂ်းၼႃႈလိၼ် RCSS/SSA။ ၼႂ်းလုၵ်ႈလိူၼ်မၢတ်ႉၶျ်ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းတႆး RCSS/SSA ၼႂ်းၸႄႈဝဵင်းသီႇပေႃႉ ႁၢဝ်ႈႁႅင်း။ ဝၼ်းထီႉ 25 လိူၼ်မၢတ်ႉၶျ်ၼၼ်ႉသမ်ႉ သိုၵ်းမၢၼ်ႈသီႇတပ်ႉၵွင် ၶွၼ်ႈႁႅင်းၵၼ်သေ လေႃႇမၢင်တပ်ႉသိုၵ်း RCSS/SSA ၼႂ်းၸႄႈဝဵင်းမိူင်းပဵင်း ႁၢဝ်ႈႁႅင်းၼင်ႇၵဝ်ႇ။ ၸဵမ်မိူဝ်ႈပၢၼ်ပူႇမွၼ်ႇ တေႃႇထိုင်ဝၼ်းမိူဝ်ႈၼႆႉ ပေႃးႁဝ်းၶႃႈၵႂႃႇၸွမ်းၵျွင်းမုၼ်ၸဝ်ႈ ၸွမ်းဝတ်ႉဝႃးၼႆ ႁဝ်းၶႃႈတေလႆႈႁၼ် ၵၢၼ်ပၢင်ႈၶႅၵ်ႇႁၢင်ႈမွၵ်ႇႁၢင်ႈမႆ ၸွမ်းသၢင်ႇဝၢင်ႇလႄႈ ၸွမ်းၵွင်းမူး။ လိူဝ်ၼၼ်ႉ မီးႁၢင်ႈၼူၵ်ႉ ႁၢင်ႈသၢင်ႇသီႈ ႁၢင်ႈၼၵႃး ၸိူဝ်းၼႆႉ။ ၵမ်ႈၼမ်တႄႉ တေလႆႈၸၢင်ႈ မေႃပၼ်ႁၢင်ႈတၢင်းမိူင်းမၢၼ်ႈမႃး။ ယၢမ်းလဵဝ်တႄႉ ပီႈၼွင်ႉတႆးႁဝ်းၵေႃႈ ၸႂ်ႉလၢႆးမိုဝ်းၸဝ်ႈၵဝ်ႇသေ မေႃပၼ်မႃးႁၢင်ႈဢမ်ႇယွမ်းတၢင်ႇမိူင်းယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တေဢွၼ်ဢဝ်ပီႈၼွင်ႉႁဝ်းၶဝ် ၵႂႃႇလဵပ်ႈႁဵၼ်းတူၺ်း လၢႆးပၼ်ႈၼၵႃးႁၢင်ႈလီ တၢင်းပွတ်းဢွၵ်ႇၶူင်းၶႃႈဢေႃႈ။ ႁဝ်းၶႃႈမႃးႁွတ်ႈထိုင် ဝတ်ႉဝၢၼ်ႈၵၢင် ဢိူင်ႇမိူင်းၶွၼ် ၸႄႈဝဵင်းၵဵင်းတုင် ၽွင်းၸုမ်းပီႈၸၢႆးလူင်ၶဝ် ႁၢင်ႈႁႅၼ်းတႃႇတႃးသီၼၵႃး။ ဢေႃႈ ၵေႃႈ မၼ်းပေႃးဝႃႈမီးသြႃႇမႃးၸွႆႈၵၼ်သွင်ၵေႃႉ မေႃမိူၼ်ၵၼ်ၸိူင်ႉၼႆၵေႃႈ ၶၢဝ်းယၢမ်းၵေႃႈ ၸႂ်ႉမွၵ်ႈ 20 ဝၼ်းပၢႆ တေႃႇသွင်တူဝ်ၼႆႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ မၼ်းမီးတႄႉ တူဝ်လဵၵ်ႉႁႃႉ တူဝ်ယႂ်ႇႁႃႉ။ ၶႃႈ။ မၼ်းမီးၼိုင်ႈႁူဝ်ႁႃႉ ႁႃႈႁူဝ်ႁႃႉ ၸဵတ်းႁူဝ် ၸိူင်ႉၼႆ မၼ်းမီးၶႃႈ။ ဢေႃႈၶႃႈ။ ၸိူင်ႉၼၼ်ၵေႃႈ ပေႃးဝႃႈ ၶႃႈ ပေႃးမၼ်းမီးၼိုင်ႈႁူဝ် ၸိူင်ႉၼႆၵေႃႈ မၼ်းၵေႃႈတေ ပေႃးၸႂ်ႉၶၢဝ်းယၢမ်းႁိုင်ၵႃႈႁိုဝ်။ ဢေႃႈၶႃႈ ဢေႃႈၶႃႈ။ မၢင်တီႈၼႆႉ မၼ်းတေမီးတူဝ်ၵၢပ်ႈ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ။ မီးတူဝ်ၵၢပ်ႈ ၸိူင်ႉၼႆၵေႃႈ မၼ်းတေၸႂ်ႉၶၢဝ်းယၢမ်း မွၵ်ႈၵႃႈလိူၼ်ပၢႆ ၸိူင်ႉၼႆၶႃႈ။ ၵေႃႈ ဢေႃႈၶႃႈ သွင်တူဝ်ၼႆႉၶႃႈ။ ဢေႃႈ တီႈၼၼ်ႈၶႃႈ။ မၢင်မဵဝ်းၵေႃႈ ၽီမႆႉလၢႆးမိုဝ်းႁဝ်း ဢမ်ႇပေႃးထိုင်ၼႆၵေႃႈ ႁဝ်းၵေႃႈ ႁဝ်းမၢင်ပွၵ်ႈၵေႃႈ ႁဝ်းပေႃးႁဵတ်းၵႂႃႇၵေႃႈ မၼ်းမိူၼ်ၵေႃႈ သမ်ႉၵေႃႈ ၶႃႈ လႆႈမီးသွပ်ႇမီးၵႂၢမ်းတေႃႇၵၼ်။ ဢေႃႈ မၢင်ပွၵ်ႈၵေႃႈ မၼ်းႁဵတ်းၵႂႃႇလႄႈ သြႃႇ သြႃႇ ႁဵတ်းၵႂႃႇလႄႈ မၼ်းပဵၼ်သင်ၵေႃႈ ႁႂ်ႈမၼ်းမိူၼ်တႄႉတႄႉ ႁဝ်းၵေႃႈဢမ်ႇဝႃႈ ႁႂ်ႈမၼ်းပေႃးၶၢႆႉၶၢႆႉၽွင်ႈၼၼ်ႉၵႃႈ။ ဢေႃႈ။ ႁႂ်ႈမၼ်းပေႃးၶၢႆႉၶၢႆႉ ၶႂ်ႈမိူၼ်မိူၼ်ဢိတ်းၵေႃႈလႆႈၼႆၵေႃႈ ႁဝ်းၵေႃႈႁဵတ်းၵႂႃႇၼၼ်ႉၼႃႇ။ ဢေႃႈ။ ပီႈၸၢႆးလူင် လၢတ်ႈၼႄႁဝ်းၶႃႈ တႃႇပၼ်ႈႁၢင်ႈၶူႈဢၼ်ၼႆႉ ယူႇတီႈၸဝ်ႈတႃႇၼမၼ်း။ ၸဝ်ႈတႃႇၼ ၵမ်ႈၽွင်ႈၵေႃႈ ထၢႆႇႁၢင်ႈမႃးပၼ်၊ ၵမ်ႈၽွင်ႈၵေႃႈ တူၺ်းၼႂ်းဝႅပ်ႉသၢႆႉသေ မႃးၸၢင်ႈပၼ်ႈပဵၼ်ႁၢင်ႈ တႃႇလူႇၸွမ်းဝတ်ႉၸွမ်းၵျွင်း။ ဢေႃႈ ဢၼ်ၼႆႉၼႆႉ လမ်ႇလွင်ႈမၼ်းၼႆႉ လွင်ႈလမ်ႇလွင်ႈမၼ်းၼႆႉ မၼ်းလူဝ်ႇလႆႈပဵၼ်သြႃႇပၼ်ႈၶႃႈ။ မၼ်းလူဝ်ႇလႆႈပဵၼ်သြႃႇပၼ်ႈၶႃႈ။ ၶႃႈ ပေႃးတေငဝ်ႈမၼ်းၶႃႈ ႁဝ်းတေလႆႈၵေႃႇတိၼ်မၼ်းဢွၼ်တၢင်းၶႃႈ။ ႁဝ်းတႅၵ်ႈတူၺ်း ၵေႃႇတိၼ်တူၺ်း ယဝ်ႉသွႆးတူၺ်းဢွၼ်တၢင်းၶႃႈ။ ဢေႃႈၶႃႈ။ လႆႈသွႆးၽုင်ႇၸၢမ်ႇမၼ်းဢွၼ်တၢင်းၵွၼ်ႇ။ ၶႃႈ။ ဝႃႈႁဵတ်း ပေႃးဝႃႈၽုင်ၸႃႇမၼ်းဢွၵ်ႇမႃးလႄႈ ၼႆႉမၼ်းလီတူၺ်းယဝ်ႉၼႆၵေႃႈ ႁဝ်းၸင်ႇတေလႆႈမႃးၶုတ်းၶုမ်မၼ်းၼႆႉ ၵေႃႇႁၢၵ်ႈၵေႃႇတိၼ် ၵေႃႇထၢၼ်ႇတူဝ်ၼႆႉၶႃႈၼေႃႈ။ ၸင်ႇလႆႈမႃးၽင်လဵၵ်းၼႆႉၵေႃႈ ၸင်ႇၵေႃႈႁဵတ်းႁူဝ်ႁဵတ်းႁၢင်မၼ်းၵေႃႈ သႂ်ႇၶူၺ်ႇလဵၵ်းၵေႃႈ ဢဝ်ဢၼ်ပိူၼ်ႈ ၵႂၢမ်းထႆးပိူၼ်ႈႁွင်ႉဝႃႈ တၵ်ႉၶၢႆႇၼႆႉၶႃႈၼေႃႈ။ ဢေႃႈၶႃႈ။ တၵ်ႉၶၢႆႇပၼ်ႇပၼ်ႇပၼ်ႇၵေႃႈ ပုၼ် ဢဝ်ပုၼ်ႈဢူပ်ႇ ဢူပ်ႇ ဢူပ်ႇ ဢေႃႈၶႃႈ ၼၼ်ႉၶႃႈၼေႃႈ။ ၶႃႈ။ ပုၼ်ႈဢူပ်ႇမၼ်းပဵၼ်ႁုၼ်ႇပဵၼ်ႁၢင်မႃးယဝ်ႉႁႃႉ ႁဝ်းၸင်ႇတေမႃးပၼ်ႇလွၵ်းလၢႆးဢၼ်သေႃးမၼ်းသႂ်ႇၼၼ်ႉၶႃႈၼႃႇ။ ဢေႃႈ မၼ်းပဵၼ် ၶႃႈ ႁွၼ် မၼ်းပဵၼ်ၶဵဝ်ႈမၼ်း ၶႃႈ ပဵၼ်လွၵ်ႇမွၵ်ႇၸိူဝ်းၼႆႉၶႃႈၼႃႇ။ ၶႃႈ ၸိူဝ်းၼႆႉၶႃႈၼႃႇၼေႃႈ။ ၶႃႈ ႁဝ်းၸင်ႇတေမႃးပၼ်ႇသႂ်ႇၸိူဝ်းၼႆႉၶႃႈၼႃႇ။ ဢေႃႈ ၶႃႈ။ မၼ်းပဵၼ်လွၵ်းပဵၼ်လၢႆး။ ပဵၼ်လွၵ်းပဵၼ်လၢႆး။ ဢေႃႈ ၶႃႈ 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 ၶႃႈ။ ပေႃးပဵၼ်ႁၢင်ႈၼၵႃးမႃးယဝ်ႉ တႃႇတေတႃးသီမၼ်းၵေႃႈ ပဵၼ်ၶၵ်ႉတွၼ်ႈဢၼ်ၼိုင်ႈဢၼ်လမ်ႇလွင်ႈ။ ပီႈၸၢႆးသၢမ်လၢတ်ႈၼႄႁဝ်းၶႃႈ ႁၢင်ႈဢၼ်ႁဝ်းပၼ်ႇဝႆႉၵူႈဢၼ် တေႁႂ်ႈပဵၼ်သီသင်ဢၼ်ဝႃႈၼၼ်ႉ ယူႇတီႈၸဝ်ႈတႃႇၼၶဝ်သင်ႇၽွင်ႈ။ မၢင်ပွၵ်ႈၵေႃႈ ဢဝ်မေႃပၼ်ႇႁၢင်ႈၶဝ်ဝႃႈသေ တႃးသီမၼ်းႁႂ်ႈမၼ်းႁၢင်ႈလီ။ သီၼမ်ႉၼႃႇ မၼ်းပဵၼ်သီၼမ်ႉ ဢၼ်သီတဵၵ်းၵေႃႈပဵၼ်သီၼမ်ႉ သီလွင်ႈၶုၼ်ႇၵေႃႈပဵၼ်သီၼမ်ႉ။ ဢေႃႈ။ ပေႃးမၼ်းမီးသွင်သီၵေႃႈ တေတႃးလွႆးလွႆး ႁႂ်ႈမၼ်းလိူဝ် ႁႂ်ႈမၼ်းတိူဝ်ႉၼႆၼႃႇ။ ဢေႃႈ။ ၼၼ်ႉပဵၼ် ၶႃႈ ၶႃႈ တႃးလွႆးလွႆး တႃးလွႆးလွႆးၶႃႈ။ ၶႃႈလူး ႁဝ်းၶႃႈ ပေႃးတႃးၼႆႉ မၼ်းလီၶၢမ်ႇမွၵ်ႈၶႃႈ ႁိုဝ်ၶႃႈ တၢင်းႁိုင်မၼ်းၶႃႈ။ ဢၼ်ၼႆႉၵေႃႈ လႅဝ်ႉတႄႇၽႃႉၽူၼ်ၸွမ်း ၸွမ်းဢေႇတူၺ်း ၺႃးလႅတ်ႇႁႃႉ ၵေႃႈၺႃးလႅတ်ႇၶိုၼ်ႈႁႃႉ တီႈၼႆႈမၼ်းမီးၼႆႉမဵဝ်းၼိုင်ႈ။ ဢေႃႈ။ သီဢႃႇ လီဢမ်ႇလီၽွင်ႈၼႆႉ မၼ်းၵေႃႈမီး။ ၶႃႈ ၶႃႈ ၶႃႈ။ ၵေႃႈဢဝ်သီၸႃႉလီ မၼ်းတေၶၢမ်ႇၼိုင်ႈၼိုင်ႈ။ ဢေႃႈ ၶႃႈ ၶႃႈ။ ၶႃႈ။ မႃးလွင်ႈလမ်ႇလွင်ႈမၼ်းၼႆႉ ႁဝ်းလူဝ်ႇတူၺ်းၶွင်ပိူၼ်ႈဢွၼ်တၢင်း။ ၶႃႈ ၶႃႈ။ ဢဝ်ၶွင်ပိူၼ်ႈမႃးပဵၼ်သြႃႇႁဝ်း။ ၶႃႈ။ ၸိူင်ႉၼႆ ပေႃးဝႃႈႁဝ်းမီးၶၢဝ်းယၢမ်းၼႆၵေႃႈ ႁဝ်းလူဝ်ႇ ၼႃႇ ၽိုၵ်းတူၺ်း ပၼ်ႇတူၺ်း မိူဝ်ႈမႂ်ႇမႂ်ႇမႃးၼႆႉ ႁဝ်းယႃႇပေဢဝ်ၵႃႈရၢင်းဝၼ်းႁဝ်းၼႆႉ ပဵၼ်ယႂ်ႇပုၼ်ႉတီႈၼႃႇ။ ပေႃးဝႃႈ ပဵၼ်ယႂ်ႇပုၼ်ႉတီႈ ႁဝ်းဢမ်ႇမေႃဢိတ်းၼႆႉ ၵႂႃႇထၢမ်ၸွမ်းပိူၼ်ႈၼႆႉ ပိူၼ်ႈတေဢမ်ႇၶႂ်ႈဢဝ်ႁဝ်း။ ဢေႃႈၶႃႈ။ ပိူၼ်ႈဢမ်ႇၶႂ်ႈႁပ်ႉႁဝ်း။ ႁဝ်းလူဝ်ႇၶၢမ်ႇတုၵ်ႉဢွၼ်တၢင်း။ ၶႃႈ။ ၵၢၼ်ႁဵၼ်းလိၵ်ႈႁဵၼ်းလၢႆး မၼ်းၵေႃႈမိူၼ်ၵၼ်ၶႃႈယဝ်ႉ။ ၶႃႈ ၶႃႈ။ ပေႃးဝႃႈမိူဝ်ႈမႂ်ႇမိူဝ်ႈဢွၼ်တၢင်းၼႆႉ ႁဝ်းလူဝ်ႇလႆႈယၢပ်ႇၽိုတ်ႇဢိတ်းၼိုင်ႈ။ ပေႃးထၢင်ႇဢိတ်းမႃးၵေႃႈ ႁဝ်းမေႃမႃးၵေႃႈ ႁဝ်းၵေႃႈသမ်ႉသၢင်ႈ။ ယၢမ်းလဵဝ်တႄႉ ပီႈၸၢႆးလူင်ၶဝ် လႆႈႁပ်ႉၵၢၼ်ၸၢင်ႈတၢင်းပွတ်းဢွၵ်ႇၶူင်းယဝ်ႉ။ တၢင်းမိူင်းတႆးပွတ်းႁွင်ႇၵေႃႈ မီးပီႈၼွင်ႉတႆး မႃးၸၢင်ႈမိူဝ်းတႃႇပၼ်ႇႁၢင်ႈ လူႇၸွမ်းဝတ်ႉၸွမ်းၵျွင်းမုၼ်ၸဝ်ႈၸိူဝ်းၼႆႉ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းၸႂ်လီၼႆၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။